ၵၢၼ်ၽၵ်းယိူဝ်ႈၼၢင်းၶဵဝ်ၼႆႉ ပေႃးတၼ်းၵႂၢင်ႈၼႃႇၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇပၢၵ်ႇၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးၶၼ် ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝိတ်ႉႁိမ်းၽႃႇ ၽိူဝ်ႇထိုင်ၽလင်ႇ ပိထၢမ်ႁႃၶိၼ်ႁူဝ်ၼႆႉလႄႈ လႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၵျွၵ်ႉၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸွင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈ ၵိူဝ်ၵျွၵ်ႉလဵတ်း ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်း လႄႈၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸွင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈ တၢပ်ႈလူႇလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႇတွၼ်းၶွၼ်ႇၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇ ထဝ်ႈထၢင်ႇၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႈလၢတ်ႈလႃႈလႃႈ။ ၸွင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႈၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇသူႈဝႃႈ။ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ဢၼ်တေႃႇသူႈ။ ပေႃးဝႃႈ လိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ် ထဝ်ႈပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လင် ၸွင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၸႂ်လႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်ႇဢူၼ်ႈၼူၼ်းၶႂၢင် ပီႈၼၢၼ်ႇဢူၼ်ႈၼူၼ်းသႂ် တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇထၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸွင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူင်းဢၢင်ႈ ၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉတႄႉ ဢမ်ႇတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ သၢႆၽလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ။ တွင်းထွမ်ႇတီႈၶမ်းဝၼ်းၵႃႈ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽလင် မႂ်းၵႅၼ်ႇပီၼႆႉလႄႈ ၵွပ်ႈပိူဝ်ႈသီႇၵေႃႉႁၢမ်ထၢမ် ၵေႃႉတဵၵ်းသွင်ၵေႃႉ ဢဵတ်းၸွမ်းလင်ၵေႃႉၼိုင်ႈ ႁၼ်သင်လူမ်ႉလုၵ်းလူမ်ႉလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူႇလူႇလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ်သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇသၼ်ႇ ၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆးသူးသတႅၼ်း ပလႅၼ်မွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ်ပဵၼ်တူဝ်ႁဝ်းသီႇသၢၵ်ႈ ပေႃးဝႃႈလူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈသီႇသၢၵ်ႈလႆႈၶဝ်ပဵၼ်ၶဵတ်ႇတႃႇၸဝ်ႈလႄႈ ပႃးၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈမၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈသၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉၼင်ႇဝႃႈဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈၼႆၵေႃႈ လူဝ်ႇလႆႈပေႇပႅတ်ႈဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵႂႃႇဢိၵ်ႇၵူၼ်းၼႃႇဝႃႈ။ ၸွင်ႇဝႃႈပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉမၼ်းပဵၼ်တၢႆလႃႈလႃႈ။ 12 ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး။ ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းတႃႇ ပေႃးဢၼ်ၵုသူဝ်ႇသဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ဝတ်ႉမိူင်းၽီ။ ပေႃးဢၵုသူဝ်ႇသဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉလူမ်းလုၵ်ႉတႄႉ မဵဝ်းတၼ်ႇႁႃႇယႃႇၵဝႃႈ လူဝ်ႇၶျႃႉပႅတ်ႈထႅင်ႈထႅင်ႈ မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီႇဝီႇ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆႉ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉသမ်ႉ လီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇ ၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၸေး ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်းယၢၼ် သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူဝ်ႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇ ပႂ်ႉသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းတပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူပ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်းဢၸုၼ်ငၢၼ်းၼႆႉ မဵဝ်းၽယွင်းတႃႉၶႃလၢႆး ၽယွင်းၽလင်ၼႆႉ မၼ်းၵႅၼ်ႇဢၼ်ၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တွင်းဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ႇၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်းၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်မႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ပၢႆလိူဝ်မီး သမ်ႉမီးထႅင်ႈ၊ ပၢႆလိူဝ်ၵပ်း သမ်ႉမႃးလပ်းၼႃႈၵုၼ်း၊ ပၢႆလိူဝ်ၶၢၼ်ႉ သမ်ႉငဝ်၊ ပၢႆလိူဝ်မဝ် သမ်ႉလႅတ်း၊ ပၢႆလိူဝ်ၼူၵ်ႉ သမ်ႉတိုဝ်ႉ၊ ၽႂ်ဝႃႈႁိုဝ် ဢမ်ႇပွင်ႇ၊ ပၢႆလိူဝ်ၽၢၼ် သမ်ႉၶၢၼ်ႉ၊ ပၢႆလိူဝ်သၢၼ်ႇ သမ်ႉၵွတ်ႇ၊ ပၢႆလိူဝ်မီးငိုၼ်း ႁဵတ်းသင်ၵေႃႈ တိုၼ်းသုၼ်ႇ၊ ပၢႆလိူဝ်ၸၢင်ႈဢုပ်ႇ သမ်ႉတဵၵ်းလႆႈၽၢၼ်၊ ပၢႆလိူဝ်ၸၢင်ႈၵၢၼ်း သမ်ႉၺႃးသၢဝ်ၼွၼ်းၼူၵ်ႉ၊ ပၢႆလိူဝ်ပိူၼ်ႈတူၵ်းၸၢၼ်း သမ်ႉဢဝ်ၵၢၼ်ၸွမ်းပုင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼၢင်းပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် လႆႈဢုပ်ႇလႆႈဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ ၵဵဝ်ႇလူၺ်ႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶမ်ႈၼိူၼ်လပ်း မိူဝ်ႈပွၵ်ႈလႄႇသဝ်း ငဝ်းလုၵ်ႈလၢဝ် တေႃႇတႄႇၼႄတၢင်း တမ်းတိၼ်ဝၢင်း လမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်ပုၵ်ႈၵၢၼ်ပၢၵ်ႈဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမဝ်းလဝ်ႈႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယဝ်ႉ မိူၼ်မီးသီၶၢဝ်ဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်ပုၵ်ႈၵၢၼ်ပၢၵ်ႈ ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈတူၺ်း ဢမ်ႇႁူႉသဵင်လၢတ်ႈ ပဵၼ်ၸၢတ်ႈသင်ၵေႃႈ ၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ဢိူဝ်ႈ ဢၢႆႈ ၵေႃႈဝႃႈၼႄ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶၢဝ်ဝႆႉလင်မႂ်းၵေႃႈ။ ၼႄႈ ဢၢႆႈ ၵူၼ်းသီၶၢဝ်ဝႃႈၼၼ် ႁႃၺႃးၵမ်းလဵဝ် မႂ်းႁူႉ။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ တၢင်း တမ်းတဵၼ်းဝၢင်း လၢမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်း ဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်း ဢီႈသင်ၼႆ။ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်းပုၵ်းၵၢၼ်းပၢၵ်းဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမဝ်းလဝ်ႈႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယဝ်ႉ မိူၼ်မီးသီၶႃဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်းပုၵ်းၵၢၼ်းပၢၵ်း ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈၵူၺ်း ဢမ်ႇႁူႉသဵင်လႃႇ ပဵၼ်ၸၢတ်ႈသင် ၵေႃႈၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ႁိူဝ်ႈ ဢၢႆႈ ၵမ်းဝႃႈၼႆႉ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶႃဝႆႉၼႃႇမႂ်းၵေႃႈ။ ၼႄႈဢၢႆႈ ၵူၼ်းသီၶႃဝႃႈၼၼ်ႉ ႁႃၺႃးၵမ်းလဵဝ် မဝ်းႁူႉ။ ၵူၼ်းသီၶႃ ဢေႃႈ ၵူၼ်းသီၶႃ၊ ၵူၼ်းသီၶႃ ဢေႃႈ ၵူၼ်းသီၶႃ။ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶႃ ဢေႃႈ ၵူၼ်းသီၶႃ၊ ၵူၼ်းသီၶႃ ဢေႃႈ ၵူၼ်းသီၶႃ။ မၢႆၽူင်းၶႃႈ ႁူဝ်ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ်ၼင်ႇၼႆၵေႃႈ လေႃႇမုၼ်တူၼ်ႈၸႂ်ပၼ် ၼမ်ႉၵႂၢမ်း ၽူႈၶႅၼ်ႇၽူႈလူင် လႅၼ်ၸၢႆး ၽႃႈလင်ဝဵင်းပၢင်လူင် ပီႈၼွင်ႉႁဝ်းၶႃႈ လႆႈယိၼ်းသဵင်ၵွင်သဵင်မွင်း တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ဝႆႉၵႃႈၸွမ်းပွႆး ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈ လေႃႇမုၼ်တူၼ်ႈၸႂ်ပၼ်ၵေႃႈ ၵူၼ်းသီၶႃ ၶွင်ၽူႈၶႅၼ်ႇၽူႈလူင် လႅၼ်ဢမတ တၢင်းတႅမ်ႈတၢင်းႁွင်ႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမႅတ်ႈယဝ်ႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်ႉဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉၶႃႈႁဝ်း ယွၼ်ႉဢဝ်ႁဵတ်းပဵၼ်မွၵ်ႇမူ လမ်ႇတူဝ် ယွၼ်ႉဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယေႃႇမိုဝ်းၶိုဝ်း တၢင်ႇၶူမ်ၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈသေလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵုင်ႇၵူၼ်းမုၼ်ငဝ်း တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီးသီဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ်ပႃႇရမီႇ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇထီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ် ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ဢၼ်မီးတင်း သြႃႇသမႃးၸဝ်ႈႁဝ်းၶႃႈ မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉၵီႈၼႃႉ မေႃသူၸဝ်ႈ ၵူႈတူၼ်ၵူႈပႃး သြႃႇယသေႉ သမ်ႇမႃႇ သြႃႇၸေႃးၵီႇၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ် သိူဝ်ႈသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရသြႃႇ သြႃႇပမေႃးၶ ႁႂ်ႈပျႃးဢွင်ႇမွၵ်ႇလၢတ်ႈ ပိတၵၢတ်ႈ သုင်ပုင်ႇ ပေႇတၢင်ႇ သီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇ ၸဵတ်းၵျၢမ်း ပေႇၸထမ်ႇမ လေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုတ်ႈ ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပထဝိၵ်ႉၸ ဢၢင်ႈဝိၵ်ႉၸ ၵထဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရႃႇ ၽၢၼ်တွင်ၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈမျၢတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီႇၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ႁူပ်ႉထူပ်းထိုင်ၺႃးၵၼ် ၼႂ်းဝၼ်းမိူဝ်ႈၼႆႉ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်းတေႃႇၵူႈၸဝ်ႈၵူႈပႃးသေလႄႈ ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး လႆႈၵျွႃႉလူင်းမႃး ၵျွတ်ႇမျွၵ်ႉမျႃႉ ထွၵ်ႇပၼ်တၢင်းယူႇလီမၢၵ်ႈမီး သုၼ်ႇလၢပ်ႇၸူၵ်ႈလၢပ်ႇ ငိုၼ်းၶမ်း တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈယဝ်ႉ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူႈၵႆႇတႆႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး ပဵၼ်လိူၼ် 10 လွင်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်း ၼႂ်းဝၼ်းမိူဝ်ႈၼႆႉ တီႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈၽိတ်ႈပၢင်း ပူႇၸေႃႇၵူႈၵႆႇမႃးတႆႈ ၽႂ်ၸပ်းတဵၼ်းတႆႈ ႁႂ်ႈလႆႈၼင်ႈသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေလႄႈ ၶႅၼ်းတေႃႈ ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး လႆႈမျႃႉလႆႈထွၵ်ႇမျွၵ်ႉပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈၼၼ်ႉ သုၼ်ႇလၢပ်ႇၸူၵ်ႈလၢပ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ သင်ၸိူင်ႉၼင်ႇဝႃႈ တၢင်းပၢတ်ႈထၼႃႇ သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၶႂ်ႈလႆႈတၢင်းယူႇလီၵေႃႈ လႆႈႁႂ်ႈလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး၊ ၶႂ်ႈလႆႈႁႂ်ႈတၢင်းမီးတၢင်းမၢၵ်ႈမီးတူဝ်ႈတွၼ်းၵေႃႈ ႁႂ်ႈလႆႈမီးတၢင်းမၢၵ်ႈမီးတူဝ်ႈတွၼ်း၊ ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၼၼ်ႉ လႆႈမျႃႉလႆႈထွၵ်ႇလႆႈမျွၵ်ႉပၼ် ဢၼ်လႂ်တေဢမ်ႇၽိတ်းပိူင်ႈႁိုင်ၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၶမ်ႈၼႂ်မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ ႁႂ်ႈလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ပၢၼ်ပဵၼ်ၵူၼ်းတဵမ်ထူၼ်ႈ ၸေးၸုင်ႇ ၵဵဝ်ႇလူၺ်ႈလွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မၢၵ်ႈမီးတူဝ်ႈတွၼ်း ၵတ်းယဵၼ်သိူဝ်းသႃႇ ယႃႇပေလႆႈၶိုၼ်းမႃးယုပ်ႈယွမ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူႈၵႆႇတႆႈ ငဝ်ႈလိူၼ်ၵၢင် လိူၼ်ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လႃႇ ဢမ်ႇၵၢတ်ႇဢမ်ႇၵျႃႉ တႃႇတီႈတေလႆႈပူႇၸေႃႇၵူႈၵႆႇတႆႈ တႃႇသေႇ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵူမ်ႈၵွမ်းၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၵူႈတီႈၵူႈတၢင်း သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ပႃးပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်းသေလႄႈ မၢၵ်ႇႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၼၼ်ႉ ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၽိတ်ႈမွၵ်ႇလၢတ်ႈပၼ် ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တႅမ်ႈ တူဝ်တွင်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်ယႂ်ႇ ၵွပ်ႈပိူဝ်ႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၶိူဝ်းတႆးႁဝ်းၼေႃႈ။ ယႃႇပေလႆႈလီဝႆႉလီၸင်းလီၸၢၼ်း ယႃႇပေၵွင်ႉလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သူးတွင်းထိုင်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 30 ၼႂ်းဝၼ်းသုတ်းသဵင်ႈ ဝၼ်းလိုၼ်းသုတ်း ၶွင်လိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈတႄႉ ႁူပ်ႉထူပ်းထိုင်ၺႃး ပဵၼ်လိူၼ် 10 လွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ် 10 ပွင်ႇဝႃႈ ႁဝ်းတိုၵ်ႉယူႇၼႂ်းဝႃႇသၢမ်လိူၼ် ၸမ်တေဢွၵ်ႇဝႃႇယဝ်ႉ ၵိုတ်းထႅင်ႈဢမ်ႇထိုင်လိူၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈပွင်ႇဝႃႈ လိူၼ် 10 ၼၼ်ႉ ပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း ပုတ်ႉထႁူးလႄႈသွၵ်ႉၵျႃႇ သွၵ်ႉၵျႃႇလႄႈပုတ်ႉထႁူး သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်တႄႉၸႃႉ ႁဵတ်းႁႅင်းႁူပ်ႉထူပ်းထိုၵ်ႇၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ လူဝ်ႇလူဝ်ႇ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတႄႉၸႃႉ ႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ။ မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇယူႇၼႂ်းသဵၼ်ႈတႃႈသၢႆတၢင်း ၼႂ်းၵႄႈၵိဝ်ႇၵၢင်တၢင်း ဢမ်ႇလီတႄႉၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ဢမ်ႇလီႁဵတ်းဢေႃႈ။ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉၶၢႆမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇလီႁဵတ်းၶႃႈ။ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇပႃး ၽီလူင် ယူႇၼႃႈၽၢႆႇတၢင်းဢွၵ်ႇမိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ၵေႃႈဢမ်ႇလီႁဵတ်းလႃးလႃး ဢမ်ႇလီတႄႉၸႃႉ ၵႂႃႇၵႃႉမိူင်းၵႆ လၢတ်ႈယူႇယဝ်ႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတႄႉၸႃႉ သိုဝ်ႉၸၢင်ႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ငိူင်ႉဝႄႈၶႃႈၼႃႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တႄႉၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းလႄႈ 11 ၵႂႃႇ ပဵၼ်ၶႅမ်ႉလီတွၼ်းၼႃႇမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းႁွင်ႈပိုၼ်ႉ တႄႉၸႃႉ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉလီၼႃႇ တႃႇႁဝ်း ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈ သမ်ႉလီထူၼ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းၽႃႉ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ။ မိူဝ်ႈၼႆႉပဵၼ်တၢင်းႁိူဝ်ႈႁိူင်းပိူင်းသႂ် ၽြႃးတေသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းလီၼိမ်ပဵင်းဢေႃႈ မိူဝ်ႈၼႆႉပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တေႃႇၵဝ်းတေႃႇတၢင်း တႄႉၸႃႉႁဵတ်းႁႅၵ်ႈၶွင်ႁဝ်းလႄႈ ၶိင်ႇၼႃႇလီႇၵွင်ႈ မွင်ယႃႉမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 11 ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတႄႉၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶႅမ်ႉလီၼႃႇမိူဝ်ႈၼႆႉ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ၶႃႈႁူၵ်းပၼ်ႇၶိုၼ်ႈ ၸိုဝ်ႈသႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇၶၢႆႉ တီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပၢႆဢမ်ႇပေႃးၼႆႉ ႁဝ်းမီးလုၵ်ႈႁဝ်းမီးလၢၼ်ၸႃႉၸိူဝ်းၼႆႉ ဝၼ်းပေႃႈထဝ်ႈမႄႈထဝ်ႈလႆႈလိုဝ်ႈ ဢဝ်လုၵ်ႈဢဝ်လၢၼ်ၵႂႃႇၽၢၵ်ႇပေႃႈထဝ်ႈမႄႈထဝ်ႈ တီႈႁိူၼ်းပေႃႈထဝ်ႈမႄႈထဝ်ႈၵေႃႈ တေလႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ ပေႃးဢမ်ႇပဵၼ်ၼင်ႇၼၼ် လုၵ်ႈဢွၼ်ႇၶႂ်ႈလပ်းၶႂ်ႈၼွၼ်းၵႃႈ လုၵ်ႈဢွၼ်ႇတိုဝ်ႉတၼ်းၶႃႈ တေလႆႈလၢတ်ႈတႃႇသေႇ ဢဝ်ပႅၼ်ႇပွၵ်ႈမႃးတီႈႁိူၼ်းၶိုၼ်းယဝ်ႉ ၵေႃႈတေလႆႈတႆႈတဵၼ်းႁွမ် လၢတ်ႈၸဝ်ႈတီႈတဵၼ်းႁွမ်ၸဝ်ႈၶုၼ်သိၵျႃး ၼင်ႇႁိုဝ်တေဢမ်ႇမီးသင်မႃးယႃႉတဝ် တေႃႇတၢင်းပဵၼ်ယူႇၶွင်လုၵ်ႈဢွၼ်ႇ။ လုၵ်ႈဢွၼ်ႇၼႆႉ မွင်ပွၵ်ႈၼႆႉ တႃမၼ်းၸႃႉမိူၼ်ၵူၼ်းလူင် ပီႈၼွင်ႉႁဝ်းၶႃႈ။ မၼ်းၵႆႉႁၼ်တီႈႁဝ်းဢမ်ႇႁၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ တူၺ်းဢဝ်ၶႃႈလႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး မွင်ၼႃႈႁိူၼ်းၼႆႉ ၵႂႃႇယူႇၺႃးႁိူၼ်း တီႈပိူၼ်ႈၶႅၼ်ၵၼ်ဝႃႈ တီႈပိူၼ်ႈမၢပ်ႇမႂ်လွင်ႈ တီႈယူႇတီႈၵိၼ်ႁိူၼ်းယေးယူႇၸႃႉၸိူဝ်းၼႆႉ ၵဝ်မႂ်းၵဝ် ၵဝ်ငႅၼ်းႁင်းမႂ်း မႂ်းငႅၼ်းႁင်းၵဝ်ယူႇၸႃႉၸိူဝ်းၼႆႉ မၼ်းႁဵတ်းႁႂ်ႈၸိူဝ်းၸႃႉပဵၼ်ဝိၺ်ႇၺၢၼ်ႇၽီတၢႆ တီႈပဵၼ်ပူႇပဵၼ်ၼၢႆးပိူၼ်ႈၼၼ်ႉၼႃႇ မၼ်းယူႇၸွမ်းၼႂ်းဝဵင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၸွမ်းၼႂ်းဝဵင်းႁိူၼ်းတီႈႁဝ်းမႃးၶၢတ်ႈပိူၼ်ႈယူႇၼၼ်ႉ ပေႃးႁဝ်းလႆႈမွၵ်ႇလၢတ်ႈ ႁဝ်းၵေႃႈလၢတ်ႈဝႃႈ တေဝတႃႇသြႃႇသမႃး ၽီႁိူၼ်းၽီယေး ၶႅၼ်းတေႃႈယႃႇပေလႆႈမႃးယႃႉတဝ်ႈၵဝ်းတေႃႇၵၼ်သေလႄႈ ႁဝ်းၶႃႈမႃးလိုဝ်ႈမႃးၵိုတ်းမႃးၶၢတ်ႈယူႇ ၸူဝ်ႈၵႅပ်ႉၸူဝ်ႈၵမ်းၼႆလႄႈ ယႃႇပေယႃႉတဝ်ႈၵဝ်း ယႃႇပေလဵၼ်ႈၸွမ်းလုၵ်ႈဢွၼ်ႇ ႁႂ်ႈလုၵ်ႈဢွၼ်ႇလႆႈလပ်းလီၵိၼ်လီယူႇလီမၢၵ်ႈမီး ႁဝ်းတေလႆႈလၢတ်ႈတေႃႇပိူၼ်ႈ။ ဢၼ်ၼႆႉၽိတ်ႈမွၵ်ႇလၢတ်ႈပၼ်ၼေႃႈ တွင်ႈထၢမ်မႃးလၢႆဝၼ်းၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈသပ်းလႅင်းပၼ်ႁေပေႃႉ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၵၢၼ်ၶၢႆႉတီႈယူႇတီႈၵိၼ်ၵေႃႈယဝ်ႉ ဢဝ်လၢၼ်ၶၢႆႉၵႂႃႇၶၢႆႉမႃး လုၵ်ႈလၢင်းၶၢႆႉၵႂႃႇၶၢႆႉမႃး ဝၼ်းၼၼ်ႉပေႃႈမႄႈလႆႈလိုဝ်ႈ ဢဝ်လုၵ်ႈလၢင်းလုၵ်ႈလၢၼ်မႃးယူႇၸွမ်းပေႃႈၸွမ်းမႄႈ ဝၼ်းၼၼ်ႉပေႃႈထဝ်ႈမႄႈထဝ်ႈလႆႈလိုဝ်ႈ ပီႈပႃႈၼႃႉဢႃလႆႈလိုဝ်ႈ ဢဝ်လုၵ်ႈလၢၼ်လုၵ်ႈဢွၼ်ႇၵႂႃႇၽၢၵ်ႇဝႆႉ ႁဝ်းတေလႆႈလၢတ်ႈၸဝ်ႈတီႈ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇလႆႈလၢတ်ႈၸဝ်ႈတီႈ လုၵ်ႈဢွၼ်ႇၵႂႃႇလဵၼ်ႈၾႆး ၾႆးမႆႈႁိူၼ်း လုၵ်ႈဢွၼ်ႇၵႂႃႇလဵၵ်ႈလၢင်ႉၼၢၵ်ႈ မိတ်ႈလႅဝ်းၵွင်ႈၵၢင်ႇ ယိုဝ်းသႂ်ႇၵၼ် မၢတ်ႇၸဵပ်း လဵၼ်ႈလူတ်ႉလႃးၵႃးၶီႇဢဝ်ၵႂႃႇလႄႇ ႁူပ်ႉထူပ်းၽေးၼႆႉ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ၵၢၼ်ၽိတ်ႈမွၵ်ႇလၢတ်ႈၸဝ်ႈတီႈၸဝ်ႈတၢင်း တီႈပိူၼ်ႈလူလွမ်လုမ်းလႃးဝဵင်းႁိူၼ်းႁဝ်း လႅၼ်လိၼ်ႁိူၼ်းႁဝ်း မၼ်းတေပဵၼ်ပုၼ်ႈၽွၼ်းလီၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး မိူဝ်ႈၼႆႉ တႃႇဝုၼ်ပုၼ်ႈၽွၼ်း လႆႈႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းယဝ်ႉ ပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇသိုဝ်ႉတႅပ်းမႆႉၵွၼ် မႆႉတူင် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၺႃးဝၼ်းလီၼင်ႇၼႆ ပေႃးဢမ်ႇၺႃးဝၼ်းလီ ၸၢမ်းဢဝ်မႃးတူၺ်းလႃႈ ပီႈၼွင်ႉႁဝ်းၶႃႈ။ ၵမ်းပဵၼ်မွတ်ႈဝႃႈ ၵမ်းပဵၼ် ၵမ်းပူၵ်းၶိုၼ်ႈႁိူၼ်းဝႃႈ မၼ်းမီးလွင်ႈတီႈႁဵတ်းႁႂ်ႈႁဝ်းလႆႈလူႉလႆႈသုမ်း ဢၼ်ယူႇလႆႈ 5 ပီ ဢမ်ႇထိုင်ပီၵႂၢႆးဝႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လွင်ႈမႆႈၵေႃႈ တေလႆႈတူၺ်းဝၼ်းလီဝၼ်းထုၼ်း တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၵူၼ်းမၵ်ႉႁူဝ်ၶႅပ်းတိၼ် ၼႂ်းဝၼ်းမိူဝ်ႈၼႆႉ သၢႆၶူၼ်ႁူဝ်ၵေႃႈ လႆႈလီၶႃႈ။ ၵႅတ်းၼဵပ်ႉတိၼ်ၼိဝ်ႉမိုဝ်းလႆႈလီ ၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ လႆႈလီၼႃႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ပၢႆဢမ်ႇပေႃးၸိူဝ်ႉၸၢတ်ႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၼႂ်းဝၼ်းမိူဝ်ႈၼႆႉ သူးတွင်းတိူင်ႇ ႁႂ်ႈထွင်ႇပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇၽူႈလႆႈ ၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ်ယဝ်ႉ သူးတွင်းတိူင်ႇ ႁႃတၢင်းယူႇလီတၢင်းမၢၵ်ႈမီး သူးတွင်းတိူင်ႇ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼင်ႇႁိုဝ်ဝေႇၼေႇယႃႇ သတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ဢၢပ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယႃႇ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူတေႃႇႁဝ်း ပၢၼ်ၵူၼ်းႁဝ်း ယူႇၸွမ်းၸိူဝ်ႉၶိူဝ်းလႂ် ၽႃႇသႃႇလႂ် ဢမ်ႇလႆႈတူၵ်းတၢင်းယၢပ်ႇၵိၼ်း ယိင်းလႄႈၸၢႆး ၸၢႆးလႄႈယိင်း မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်တွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၵူဝ်းၵႆႇတႆႈ လိူၼ်သၢမ်ပၢတ်ႇႁႃႈပၢတ်ႇ ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ပဵၼ်ၽွၼ်းလီၼႃႇ ၼႂ်းပၢၼ်ၵူၼ်း။ မိူဝ်ႈၼႆႉ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈတွင်ႈထၢမ် ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၵၢမ်ႇၸႃႇတႃႇဝႃႇသၼႃႇဢူၼ်ပိူဝ်ႉ ႁႂ်ႈတႆႈပႅတ်ႈၵၼ် ၼႂ်းဝၼ်းပွၵ်ႈတႃႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 10 လွင်ႈ 15 ၶမ်ႈ၊ လိူၼ် 10 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ လပ်းပွၵ်ႈတႃႁူးတီႈ 2 ဢဝ်လႅမ်ၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ တႆႈၵၢင်ၼႂ်လႆႈၵၢင်ၶမ်ႈလီ ယဝ်ႉၵေႃႈ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပေႃႈ မၢၵ်ႇၶႂၼ်မၢၵ်ႇႁၢၼ်မႄႈ မၢၵ်ႇၶႂၼ်မၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းလႆႈၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးပႃး ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ တႃႇတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းသေလႄႈ တႆႈဢဝ်ၶိုၼ်းၵေႃႈ ၵျႃႉသပတေး ဝၼ်းၽတ်းတီႈ 3 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈၵေႃႈ တေႁူပ်ႉထူပ်းၺႃး ယဵပ်ႇယၢင်ႈၶဝ်ႈၵႂႃႇ ပဵၼ်လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ၵျႃႉသပတေး ဝၼ်းၽတ်းတီႈ 3 ယဝ်ႉၵေႃႈ လိူၼ် 11 ၵေႃႈ တေမီးပွႆးဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ဝႃႇပီသႃႇသၼႃႇ 2567 ဝႃႇ သြႃႇတၵႃႇ သြႃႇတပႄးတပၢၼ်း ၵုပ်ႉၵၢၼ်းဝၢၼ်းဝႆႉ တေဢွၵ်ႇဝႃႇ ဝၼ်းလဵဝ်ၵၼ် ႁူပ်ႉထူပ်းထိုင်ၺႃး ၵျႃႉသပတေး ဝၼ်းၽတ်းတီႈ 17 တေပဵၼ်လိူၼ် 11 မူၼ်း ပွႆးဢွၵ်ႇဝႃႇၵၼ်ၶႃႈ။ ယဝ်ႉၵေႃႈ ၽြႃးလူင်းမိူင်း တေပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 18 ၼၼ်ႉ တေပဵၼ်ၽြႃးလူင်းမိူင်း ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တေၸႃႉဢႃႇယုၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး ၶွင်ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇတႄႉတႄႉ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႉၸေႃႇလုၵ်းတၢင်းၼႂ်းသုတ်းၶႃႈ ၵႂႃႇပုၵ်ႉၸေႃႇၵၼ်လႆႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်းၼေႃႈ ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တၢင်းလွႆဢိၼ်းထၼူၼ်းၶႃႈဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈဢၼ်ၼႆႉၶႃႈ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်းၶႃႈၼေႃႈ တၢင်းလႆတဝ်ႈတၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႄႈႁွင်ႈသွၼ်ၼႆႉၵေႃႈ မႃးပုၵ်ႉၸေႃႇ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းမႄႈတႅင် မႄႈလိမ်း မႄႈလိမ်း မႄႈတႅင်ၶႃႈ ပီႈၼွင်ႉဝၢၼ်ႈမိုတ်ႉၵႃႇ ပီႈၼွင်ႉမႄႈတမၢၼ်း ပီႈၼွင်ႉမွၼ်ႇၸႅမ်ႇ မႃးတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ဝၢၼ်ႈၵျေႃႇလႄးၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႇမႃး ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႄႇၼင်ႇၽိူၵ်ႇဢၢင်ႇၶၢဝ် ၵမ်တႅမ်ႈၽိတ်ႈပၢင်းမိူဝ်းဝႆႉပၼ် ၵျေးၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီမႃႉၶႃႈ မီးပီႁၢင်ႈလၢႆလၢႆၶႃႈ။ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇဝၼ်းသုၵ်း ၼင်ႇၽၢတ်ႇဢႃႇယုဢသၢၵ်ႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယဵပ်ႇယၢင်ႈၶဝ်ႈမႃး 24 25 ယႃႇပေလႆႈၵၢတ်ႇလႆႈၵျႃႉၶႃႈ။ လိူၼ်လပ်း ႁႂ်ႈလႆႈတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၵွပ်ႈပိူဝ်ႈဝႃႈ ပဵၼ်ၽူႈမီးၼမ်ႉၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ပီမႃႉၶၢမ်ႇဝၼ်းမႃႉၶၢမ်ႇ ၵေႃႈပွင်ႇဝႃႈ ၵုသူဝ်ႇလႄႈဢၵုသူဝ်ႇၼႆႉ မၼ်းတေမႃးၽႃႇၽူပ်ႉသႂ်ႇၵၼ် မၼ်းတေမႃးတႅၵ်ႇတႅင်ႇၼိူင်း မိူၼ်ၼင်ႇယႃႇၸူႇဝႃႈ ၽႂ်လႂ်မီးၵုသူဝ်ႇၼမ် ၵေႃႈတေလႆႈယူႇလီၵႂႃႇၼႃႈ။ ၽႂ်လႂ်တေမီးဢၵုသူဝ်ႇ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီ ၽူႈၼၼ်ႉၵေႃႈ မွင်ပွၵ်ႈၵေႃႈ တေလႆႈထိုင်တၢင်းလူႉတၢင်းသုမ်း လႆႈလူႉသုမ်းလိူတ်ႈၼိူဝ်ႉ လႆႈလူႉသုမ်းၶႅၼ်သုမ်းၶႃ သုမ်းငိုၼ်းၶမ်းဢုၵ်ႉၸႃႇပိၵ်ႉၸေး သုမ်းၼိူဝ်ႉသုမ်းတူဝ် သုမ်းတၢင်းႁၵ်ႉတၢင်းပႅင်း သုမ်းၽူဝ်သုမ်းမေး သုမ်းၼႃႈႁိူၼ်းတႃယေး သုမ်းလုၵ်ႈသုမ်းလၢင်းၼႄႇ။ ၼၼ်ႉၵွပ်ႈပိူဝ်ႈဝႃႈ ၽူႈလႂ်သုမ်း ပေႃးႁဝ်းၶႃႈဢမ်ႇလႆႈၼပ်ႉယမ်ၵူဝ်းၵႂၢႆႇ ဢမ်ႇလႆႈတွင်းပၢၼ်ႇယွၼ်းၶၢဝ်းတၢင်းတေႃႇၵၼ်ယဝ်ႉ ၸႃႉၸိူဝ်းၼႆႉ တၵ်းတေလႆႈသုမ်း။ မွင်ပေႃႉ ပေႃးလႆႈလူႉႁၢႆတၢႆပႅတ်ႈၵၼ် မွင်ၵေႃႉတၢၼ်ႇတၢႆလႆႈသဵင်ႈၵၢမ်ႇသုတ်းမုၼ် ၵေႃႈမွၵ်ႇလႆႈၸဵပ်း တၢၼ်ႇၸဵပ်းၼမ်ၵေႃႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈဢမ်ႇလႆႈၸဵပ်း ဢမ်ႇလႆႈလူႉလႆႈသုမ်း။ ပေႃးႁဝ်းၶႃႈလႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ယွၼ်းတွင်းပၢၼ်ႇတေႃႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ဝႃႈပၢၼ်ပဵၼ်ၵူၼ်း ႁဝ်းၶႃႈလႆႈပွင်ၵၢၼ်လီၵွင်းမူးၵုသူဝ်ႇမႃး ႁဝ်းၶႃႈလႆႈၵဵဝ်ႇၸႃးယူႇၼႂ်းၵႄႈၵၢင် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵဵဝ်ႇၸႃးႁဝ်းၶႃႈၼၼ်ႉ ဢမ်ႇလႆႈၽိတ်းပိူင်ႈႁိုင်ၵိုင်ႇၼႂ်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၼ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃးႁဝ်းၶႃႈမူတ်းသႂ် ၸႂ်ႁဝ်းၶႃႈၸႅတ်ႈၸၢင်ႇ ႁဝ်းၶႃႈယွၼ်းၽိတ်ႈပၢင်းတၢင်းလႅင်းပၢင်ႇ တေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေလႆႈဢဝ်လႅမ်ႈ မဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း မိူၼ်ၼင်ႇႁဝ်းၶႃႈယွၼ်းယူႇၼႂ်းလေႃးၵႃႉၵမ်ႇၽႃႇၼႆႉ ၵႂႃႇၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ထိုင်ၽွင်းယၢမ်းပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉယဝ်ႉ ပိူၼ်ႈလႄႉၵၼ်တႆႈတဵၼ်းတႆႈဢၢင်ႇ တႆႈဢၢင်ႇတႆႈတဵၼ်း တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူပ်ႉထူပ်းထိုၵ်ႇၺႃး ဝၼ်းလိူၼ်လပ်း ၼင်ႇႁိုဝ်တေပဵၼ်ဢၵုသူဝ်ႇဢပျၢတ်ႈ တီႈတေပဵၼ်ၽူႈသၢၼ်ၶတ်းမႃးႁႄႉၵင်ႈပႅတ်ႈ တၢင်းလီတၢင်းမျၢတ်ႈ ၵုသူဝ်ႇၽွၼ်းလီၶွင်ႁဝ်းၼၼ်ႉ တေဢမ်ႇလႆႈမီးဢႃႇၼႃႇ ၼိူဝ်ၵုသူဝ်ႇၽွၼ်းလီၶွင်ႁဝ်း။ ပိူၼ်ႈထိုင်လႄႉၵၼ်တႆႈပႅတ်ႈ ၼႂ်းဝၼ်းလိူၼ်လပ်း ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ပေႃးၸိူင်ႉၼင်ႇၼၼ် သင်ၸိူင်ႉၼင်ႇဝႃႈ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ်ၼႃႈၵၢၼ်လႂ် ယိူင်းမၢႆပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်တေယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈပႂ်ႉထႃႈႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉ လႆႈလဵင်ႉလုၵ်ႈလဵင်ႉလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁဝ်း ၶိူဝ်းတႆးႁဝ်းၵေႃႈ ပိူၼ်ႈၵေႃႈလႄႉၵၼ်တႆႈ ၼႂ်းဝၼ်းလိူၼ်လပ်း။ ၵူၺ်းၼႃႇဝႃႈ ဢၼ်ၼႆႉၵမ်ႈၼမ်ၼမ်ၼေႃႈ။ ၵူၺ်းၼႃႇဝႃႈ မွင်ပွၵ်ႈမၼ်းၵေႃႈ တၵ်းတေလႆႈမီးၼႂ်းႁူဝ်ပၢၵ်ႇၶႃႈ မီးၵဝ်ႈၵေႃႉ 10 ၵေႃႉ ႁႃႈၵေႃႉ 20 ၵေႃႉ ၸိူဝ်းၸမ်မီးတၢင်းယုမ်ႇယမ်ၼပ်ႉယၢင်ႇႁေမဵဝ်း မၼ်းၵေႃႈဢမ်ႇႁဵတ်းမိူၼ်ၼင်ႇပိူၼ်ႈ။ ၵူၺ်းၼႃႇ ၸႃႉၸိူဝ်းၼႆႉတႄႉ ဢမ်ႇလူဝ်ႇဢထၢင်ႇယႂ်ႇဝႃႈ တႃႇတီႈတေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ မီးငိုၼ်းၶမ်းပိၵ်ႉၸေး မီးဢုၵ်ႉၸႃႇပိၵ်ႉၸေး မီးမေးတီႈလီၽူဝ်တီႈလီ ဢၼ်ၼႆႉပိူၼ်ႈၵေႃႈဢမ်ႇမီး လွင်ႈယူႇၼႂ်းမၵ်ႉဢွၵ်းဢေႃပိူၼ်ႈ ဢမ်ႇမီးပိင်ႇၺႃႇၺၢၼ်ႇ တႃႇတီႈတေဝူၼ်ႉလွင်ႈၸႃႉၸိူဝ်းၼႆႉ မၼ်းၵေႃႈပဵၼ်ၵမ်ႈဢေႇဢေႇ မၼ်းၸႂ်ႈပဵၼ်ၵမ်ႈၼမ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းပုတ်ႉတႁူး ဝၼ်းပုတ်ႉတီႈ 2 ၼႆႉ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းၽၢင်ၶႃႈ ၸႆးပရႃႇၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽႃၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၸတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇၶဝ် သႅင်ၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇ မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႇ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ၽိဝ်ထႆးၼၼ်ႉၶႃႈ။ မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇတၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင် တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပေႃႈပဵၼ်မႄႈတႆးပၼ်လုၵ်ႈလၢင်း လုၵ်ႈလၢၼ် လုၵ်ႈလၢၼ်တႆးပၼ်ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈမီးၵုင်ႇမီးမုၼ်တေႃႇႁဝ်း ယႃႇပေလႆႈၵၢတ်ႇလႆႈၵျႃႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၵၢၼ်ယူႇၼႂ်းၵမ်ႇၽႃႇလေႃးၵႃႉ ဢႃႇယု ဢသၢၵ်ႈ ၵၢမ်ႇ ၸတႃႇ ဝႃႇသၼႃႇ တေႁိုင်ပိုင်ႈသႂ်ၵႂႃႇၼႃႈ ထိုင်ၽွင်းယၢမ်းလိူၼ်လပ်းမႃး ဢမ်ႇဝႃႈတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈ ႁဵတ်းၼႅတ်ႈႁၢမ်ၼႅတ်ႈ ဢမ်ႇမႅတ်ႈဢမ်ႇမၢၼ်ႇ ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်ႈတွၼ်း ဢမ်ႇမီးပုၼ်ႈၽွၼ်းလီသင် ၼႂ်းၵၢပ်ႈပၢၼ်ၵူၼ်း။ ၼင်ႇႁိုဝ်ၵၢမ်ႇၸတႃႇ တီႈမၼ်းဝဝ်း တီႈမၼ်းမွင်ႇ ႁဝ်းတူၵ်းထွင်ႇယူႇၼႂ်းၼႃႈၵၢၼ်လႂ် ဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် တေလႆႈလပ်း တေလႆႈႁူင်ႈ လႆႈႁၢႆၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ ယႃႇပေလိုမ်းၶႃႈ။ ပွၵ်ႈတႃႇႁူး ဝၼ်းပုတ်ႉတီႈ 2 ႁႂ်ႈလႆႈတႆႈပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ မႃးပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇၶွင်တႄႉတႄႉ လႆႈၼင်ႈတီႈၶၢဝ် လႆႈၽိတ်ႈမွၵ်ႇလၢတ်ႈပၼ် ၼႂ်းပီသႃႇသၼႃႇ 2567 ဝႃႇၼႆႉ ပီတၢင်းၼႃႈၵေႃႈ တေလႅၵ်ႈလၢႆႈၵႂႃႇထႅင်ႈ မၼ်းပဵၼ်ၼင်ႇၼႆၶႃႈ။ ႁဝ်းၵေႃႈတေလႆႈလႅၵ်ႈလၢႆႈၵႂႃႇ ၵူႈမိူဝ်ႈၵူႈဝၼ်း။ ပေႃးၸိူင်ႉၼင်ႇၼၼ် ၸွမ်းထွမ်ႇၸွမ်းယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၶႃႈၼေႃႈ။ မိူဝ်ႈၵႆႈတေငဝ်းၶဝ်ႈမႃး ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ လႆႈလေႃႇမုၼ်တူၼ်ႈၸႂ် ၵူမ်ႈၵွမ်ႈၼွမ်းဝႆႈ တေႃႇၽူႈယႂ်ႇၵူၼ်းလူင် သြႃႇသမႃး ၵူႈၸဝ်ႈၵူႈပႃးသေလႄႈ ၵူႈၸုၵူႈသႅၼ်း ပဵၼ်ပူႇပဵၼ်ၼၢႆး မႄႈပႃႈပေႃႈလုင်း ပီႈပႃႈၼႃႉဢႃၵၼ်ယဝ်ႉ။ ၵမ်းၼႆႉၵေႃႈ ယွၼ်းၶျေႃႉယွမ်းလူင်းမႃးဢိတ်းၼိုင်ႈ ဢဝ်ၸႂ်လုၵ်ႈလၢင်းလုၵ်ႈလၢၼ် မၢဝ်ႇႁၢတ်ႈသၢဝ်ႁၢႆးႁဝ်းၶႃႈ ၵူႈၸဝ်ႈၵူႈပႃးၼေႃႈ ၵူႈၵေႃႉၵူႈၵူၼ်းၶႃႈ လႆႈထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် ပဵၼ်ၼမ်ႉၵႂၢမ်း လုၵ်ႈဢွၼ်ႇၵၢပ်ႈပၢၼ်မႂ်ႇၼေႃႈ လႆႈဢဝ်ၼမ်ႉၵႂၢမ်းၶွင်ၸၢႆးသၼ်လွႆၶႃႈ ဢဝ်မႃးႁွင်ႉထႅင်ႈ သၼ်လွႆၸဵတ်းမေးၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသၢႆလႅင်းၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ဢမ်ႇတွၼ်းမႆႈသင် ငိုၼ်းၶမ်းၼမ်ယႂ်ႇ။ ၸူမ်းတႄႉတႄႉၶႃႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉသိပ်းသွင်ပၼ်းၼႃးပႃး တီႈလႆႈတုၵ်းယွၼ်းၼမ်ႉၵႂၢမ်း ၶႂ်ႈထွမ်ႇၵႂၢမ်းသိပ်းသွင်ပၼ်းၼႃး ပေႃႈၸေးလေး လႆႈၶႃႈ ထွမ်ႇၵူႈမိူဝ်ႈၵူႈဝၼ်းၶႃႈလႃႈၼေႃႈ။ တေပိုတ်ႇၽုၺ်ႇပၼ်ပီႈၼွင်ႉႁဝ်းၶႃႈ ယဝ်ႉၵေႃႈ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈ ၽိတ်ႈပၢင်းပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉ ၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇႁူပ်ႉထူပ်းထိုၵ်ႇၺႃး ၸိုဝ်ႈသႅင်ႇ လၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တၢင်းဝဵင်းၶျႆး ႁိမ်းဢွမ်ႈဝဵင်းၶျႆးဢေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇၼၼ်ႉၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ဢေႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႇၵၼ် ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶၢဝ်လႄႈသီလိူင်ၶႃႈ။ ၼုင်ႈၶူဝ်းလဵင်း သီၼၼ်ႉၼႄႇ သီၶွင်ႇၼႄႇ သီလႅင်ၼႄႇ သီၶဵဝ်ၼႄႇ မူၼ်ႈထဝ်ႈမူၼ်ႈၼုမ်ႇၼႄႇ သွမ်ႇထဝ်ႈသွမ်ႇၼုမ်ႇၼႄႇ သီၶမ်းၼႄႇ ပိူၵ်ႇမၢၵ်ႇၸွၵ်းၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႆၵေႃႈ ၵိၼ်ၼမ်ႉသၢမ်ဢိုၵ်း ၸွင်ႇၵွႆႈ ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေၵႂႃႇႁႃၵၢၼ်ႁႃငၢၼ်းၵေႃႈယဝ်ႉ တေၵႂႃႇၵႃႉၶၢႆၶူဝ်းၵုၼ်ႇ ၵႂႃႇၽုၺ်ႇသႅင်ႇ ၵႂႃႇၵႃႉၶၢႆၵၢတ်ႇဝၼ်းၵၢတ်ႇဝူင်ႈ တေၵႂႃႇၵႃႉၶၢႆတီႈၵၢတ်ႇၵေႃႈယဝ်ႉ ႁဵတ်းၼင်ႇၼႆၶႃႈ။ ပေႃးပဵၼ်ၺႃးဝၼ်းဢင်းၵႃး ယႃႇပေၼုင်ႈၶူဝ်းလဵင်းသီၶၢဝ်လႄႈသီလိူင်ၼေႃႈ၊ ၼုင်ႈၶူဝ်းလဵင်းၼင်ႇတီႈလၢတ်ႈၼႄပၼ်သေလႄႈ ၵိၼ်ၼမ်ႉသၢမ်ဢိုၵ်း ၸွင်ႇၵွႆႈ ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ပီႈၼွင်ႉမိူင်းပၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႉၸေႃႇတီႈၼၼ်ႈ ဢမ်ႇၼၼ် တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းမႄႈထဝ်ႈယူင်ႇ ၵေႃႈလႆႈၶႃႈၼေႃႈ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈႁွင်ႈသွၼ်ၼေႃႈ ၵွပ်ႈပိူဝ်ႈဝႃႈ တၢင်းမိူင်းထႆးပွတ်းႁွင်ႇ ၵူႈတီႈၵူႈတၢင်း ၼႂ်းမိူင်းထႆးၶႃႈ ႁဝ်းၵေႃႈၼဵၵ်းတိတ်းတၢမ်းဝႆႉတီႈ လႅင်းၾဵတ်ႉပုၵ်ႉ တႆးထႆး 198 တီႈယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ၵွပ်ႈပိူဝ်ႈဝႃႈ ပေႃးသုတ်းသဵင်ႈၼႂ်းပီၼႆႉယဝ်ႉ တၢင်းႁူင်းပွႆႇသဵင် မွင်တီႈမွင်တၢင်း ပိူၼ်ႈၵေႃႈတေလိုဝ်ႈတေၵိုတ်း ပိူၼ်ႈၵေႃႈတေလႅၵ်ႈလၢႆႈၵၼ်ၼႆလႄႈ ၼင်ႇႁိုဝ်လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တေလႆႈယူႇၼႂ်းၽူင်းႁဝ်းယူႇတႃႇသေႇၵေႃႈ ၼဵၵ်းတိတ်းတၢမ်းဝႆႉတီႈ ၾဵတ်ႉပုၵ်ႉ တႆးထႆး 198 ၼႃႈၾဵတ်ႉပုၵ်ႉ ပၢၼ်ၵဝ်ႇ ၵၼ်တေႃႇတေႃႇၶႃႈ ၼႃႈဢၼ်ၼႆႉၶႃႈ ၾဵတ်ႉပုၵ်ႉ တႆးထႆး 198 တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၼဵၵ်းတိတ်းတၢမ်းဝႆႉၵၼ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်းတူၼ်ႈၸႂ်ပၼ်ထႅင်ႈပုၵ်ႈၶႃႈ ၶွင်ၼွင်ႉၼၢင်းႁွမ်ၼုတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈႁၢင်ႈၸဵတ်းမေးၼၢင်းၵေႃႈဢမ်ႇၵူဝ် ပဵၼ်ၼင်ႇႁိုဝ်ဢမ်ႇႁူႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢဝ်ၸႂ်လုၵ်ႈဢွၼ်ႇၵၢပ်ႈပၢၼ်မႂ်ႇၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062-649-9249။ ယွၵ်ႇ ယွၵ်ႇ တီႈယွၵ်ႇၼၢင်းၵေႃႈယွၵ်ႇ ယွၵ်ႇဢဝ်ႁူဝ်ၸႂ်ၼၢင်းၵေႃႈဢမ်ႇၶီ ပေႃးသူဢၼ်ႁၵ်ႉၼၢင်းတႄႉၸိုင် ၼၢင်းတေဢမ်ႇၵူဝ် ပေႃးႁဝ်း ၶႃႈ။ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ် တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ၼမ်ႉၵႂၢမ်းတီႈလႆႈတုၵ်းယွၼ်းမႃး ပီႈၼွင်ႉတၢင်းၵဵင်းတုင် ပီႈၼွင်ႉတၢင်းလမ်းပုၼ်းၶႃႈ ပီႈၼွင်ႉတႆးၶိုၼ်တႆးယွင်ႁဝ်းၶႃႈၼေႃႈ တီႈလႆႈတုၵ်းယွၼ်းၵၼ်မႃး လွမ်မုၼ်တူၼ်ႈၸႂ်ပၼ် ၵူႈၸပ်းၵူႈသႅၼ်းၶႃႈ။ ပီႈၼွင်ႉႁဝ်းၶႃႈ ၵူႈၸုပ်ႈၵူႈသႅၼ်း ၵူႈၸၢတ်ႈၵူႈပၢၼ်ၵၼ်ၼေႃႈ ႁဝ်းၶႃႈယူႇလူၺ်ႈၵၼ် ဢဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၵူၼ်းႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ႁဝ်းယူႇၸွမ်းၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၼႂ်းဝဵင်း တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ၼႂ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ တီႈပိူၼ်ႈမႃးၶိုၼ်ႈၵႂႃႇ တီႈမေႇထႃႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႈၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ တီႈ 1 ၼႂ်းတဵင်ႇငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး လိူၼ် 10 လွင်ႈ 14 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈၵေႃႈလႆႈလီမီးယူႇ ၵူၺ်းၼႃႇဝႃႈ ဢမျၢတ်ႈၼမ်ႉတွၼ်း မီးမွၵ်ႈ 7၊ 8၊ 10 ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဢၢင်ႇၵႃႇၶိူဝ်းတႆး ပိူၼ်ႈလႄႉၵၼ် သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းလႄႈ မိူဝ်ႈၽုၵ်ႈၼၼ်ႉ ယုၵ်ႉၶိတ်ႇတူၵ်းသႂ်ႇၼင်ပၢတ်ႇသၢမ် ၸိုဝ်ႈမရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး တၢင်းတီႈဢမ်ႇလီတူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ဢမ်ႇဝႃႈမိူင်းတႆးလႄႈမိူင်းထႆး။ မိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းတႆးပွတ်းၸၢၼ်း ပုၵ်ႈၸေႃႇတီႈလၢင်းၶိူဝ်းၵေႃႈလႆႈၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တၢင်းၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႄၸပ်းလႅၼ်လိၼ် မိူင်းတႆး မိူင်းၶႄႇ မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း တႃႇဝုၼ်ႇပုၼ်ႈၽွၼ်း ၼႄၸပ်းလႅၼ်လိၼ် မိူင်းတႆး မိူင်းထႆး ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ဢၼ်ၼၼ်ႉတၢင်းမိူင်းတႆးၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈသိုဝ်ႉသတ်းလဵင်ႉ လႆႈလီၶႃႈ ငိူင်ႉဝႄႈမႃႉမဵဝ်းလဵဝ် ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ပၢတ်ႇ 12 ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽုၵ်ႈသွမ်းဢဝ်ယွတ်ႈဢဝ်ဝႂ် လႆႈယူႇၶႃႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ သၢႆႇၶူၼ်ႁူဝ်ၵေႃႈလႆႈယူႇ ၵူၺ်းၼႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ၵႂႃႇတႆႈပႅတ်ႈၵၼ် ၼႂ်းဝၼ်းပွၵ်ႈတွင်ႇႁူးတီႈ 2 တႆႈဢဝ်ၶိုၼ်းၵျႃႇသပတေး ဝၼ်းၽတ်းတီႈ 3 ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းသူးတွင်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃးၼၼ်ႉၵေႃႈ ႁႂ်ႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းပုၼ်ႈၽွၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၵၢမ်ႇၸႃႇတႃႇဝႃႇသၼႃႇ တူဝ်ၸႂ်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ ႁႂ်ႈလႆႈမၢၵ်ႈ ႁႂ်ႈလႆႈမီး ႁႂ်ႈလႆႈလီ ႁႂ်ႈလႆႈပဵၼ် ႁႂ်ႈလႆႈၵတ်းယဵၼ် ၶိုၼ်ႈယႂ်ႇတူဝ်ႈတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈပၢၼ် ၵူၼ်းႁႂ်ႈမီး လိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ လိူဝ်ၼုင်ႈ လိူဝ်ဝႆႉ လိူဝ်ၵႂႃႇ လိူဝ်ပႆ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆႉၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်းၵူဝ် တၢင်းၶူဝ် တၢင်းႁွင်ႉ တၢင်းႁႆႈ မၢင်ၸိူဝ်းၵေႃႈလႆႈထူပ်းတၢင်းလီ တၢင်းၶီပေႃးၶႂ်ႈယိၼ်းယႃ။